မၼ်းတၼ်းထမ်ႇႁွႆး လမ်းၶိုၼ်ႈမႃး ယၢမ်းၼႆႉ မႃးၵႆႉတၢင်ႇႁူဝ် ၼမ်ႉပၢတ်ႇၶိုၼ်ႈမႃး ယၢမ်းၼႆႉ ၶိုၼ်ႈမႃး ယၢမ်းၶိုၼ်ႈမႃးလႄႈၼေႃႈ။ ႁႅင်းမႃး ႁႅင်းမႃးလႄႈ လမ်းၶိုၼ်ႈမႃးလႄႈ။ ၼမ်ႉလမ်တႄႉတႄႉ ၼမ်ႉလမ်တႄႉတႄႉ ၼမ်ႉလမ်မႃး ၼမ်ႉလမ်မႃး။ ဢိူဝ်ႈ ထဵင်မႂ်ႇ ထဵင်မႂ်ႇဝႃႈၼႆ သဵင်ဝႃႈ တၼ်းၼႆႉ ၶၢႆလမ်းဢူဝ်ႈဢိၼ်းႁႃႉ။ ဢိူဝ်ႈ ပဵၼ်လမ်းဢႃႈ မူတ်းယဝ်ႉၼႆႉ။ ဢိူဝ်ႈ ထူမ်ႈပႆႇမႅၼ်ႈၼေႃႈ လင်ႁိူၼ်းၸႂ်ၵေႃႈ ဢိူဝ်ႈ လီဝႃႈ။ ဢဝ်လင်လမ်မႃး တီႈတိုၵ်းၶၼ်ၼႆႉ ႁိူဝ်ႉ ႁိူဝ်ႉ ႁိူဝ်ႉ။ ထူမ်ႈပဵၼ်မူတ်းယဝ်ႉ ႁိူဝ်ႉ။